တေလႆႈၵႂႃႇႁဵတ်း တေလႆႈႁဵတ်းဢီႈသင်လႃႇ။ ၵူၼ်းမိူင်းႁဝ်းမီးတၢင်းယၢပ်ႇၽိုတ်ႇသင်၊ ၵူၼ်းမိူင်းႁဝ်းပဵၼ်ဢီႈသင်ယူႇ။ ဢၼ်ပဵၼ်ယူႇၸိူဝ်းၼၼ်ႉ ၵွပ်ႈပိူဝ်ႈသင်လႃႇ တီႈလုတ်ႉတေႃႇၼႆႉ တီႈသၽႃးၼႆႉ ပဵၼ်တီႈတူဝ်တႅၼ်းတင်းမိူင်း ၵႂႃႇႁူမ်ႈၵၼ် ဝူၼ်ႉသွၼ်ႇ တႅပ်းတတ်း ႁဵတ်းသၢင်ႈပၼ် ႁႂ်ႈၶႃႈဝၢၼ်ႈၵူၼ်းမိူင်းႁဝ်း ၵတ်းယဵၼ် သိူဝ်းသႃႇ မၢၵ်ႈမီးလီပဵၼ်ၼၼ်ႉၼေႃႈ။ ၵမ်းၼႆႉဢေႃႈ ပေႃးဝႃႈတေၵႂႃႇယူႇၼႂ်းသၽႃးၼၼ်ႉ ပေႃးဝႃႈၼႆ တႅၼ်းၽွင်းၸိူဝ်းဢၼ်သူလိူၵ်ႈၼၼ်ႉ မၼ်းတေလႆႈႁူႉဝႃႈ တီႈသူၼႆႉပဵၼ်ဢီႈသင်ယူႇၽွင်ႈ၊ ယုပ်ႈယွမ်းၸိူင်ႉႁိုဝ် ၶိုၼ်ႈယႂ်ႇၸိူင်ႉႁိုဝ် တီႈယုပ်ႈယွမ်းမီးသင် ၼႂ်းသၽႃးၼၼ်ႉ ႁဝ်းတေလႆႈႁဵတ်းဢီႈသင်ပၼ်ၽွင်ႈ ၼႆလႄႈ တေလႆႈၶဝ်ႈၵႂႃႇသေ ၵႂႃႇဝူၼ်ႉပၼ် ဢၼ်ပိူၼ်ႈတေႁဵတ်းပၼ်လႆႈမီးဢီႈသင်၊ ဢၼ်ႁဝ်းသမ်ႉလူဝ်ႇပၼ်တႃႇၵူၼ်းမိူင်းႁဝ်းၼၼ်ႉမီးဢီႈသင် ဢၼ်ဝႃႈၸိူဝ်းၼႆႉၼႆႉ။ ၵွပ်ႈပိူဝ်ႈၼၼ်လႄႈ မိူင်းတီႇမူဝ်ႇၶရေႇသီႇၼႆႉ တေလႆႈမီး ႁွင်ႈပၢင်ၵုမ်လူင် ဢၼ်ႁွင်ႉဝႃႈသၽႃး ဢမ်ႇၼၼ်ၵေႃႈ လုတ်ႉတေႃႇ ပၼ်ပဵၼ်တီႈတႅၼ်းၽွင်းတင်းလၢႆ ၵႂႃႇႁူမ်ႈၵၼ်ႁဵတ်းပၢင်ၵုမ်ၼၼ်ႉ ပေႃးဢမ်ႇမီးၸိူဝ်းၼႆႉၼႆ ဢမ်ႇပႆႇပဵၼ်မိူင်းတီႇမူဝ်ႇၶရေႇသီႇလႆႈ။